လွၵ်းလၢႆးတွပ်ႇတႅၼ်းၵုင်ႇပေႃႈမုၼ်မႄႈ တီႈဢၼ်ႁဝ်းၶႃႈလၢတ်ႈမႃးၸိူဝ်းၼႆႉ တီႈဢၼ်ႁဝ်းၶႃႈဝူၼ်ႉၸိူဝ်းၼႆႉၵေႃႈ ၸႂ်ႈယူႇၶႃႈၼႃႇ သၢင်ႇထုၵ်ႇယူႇ။ သူင်ႇပၼ်မႄႈၵူႈလိူၼ် ယဝ်ႉၵေႃႈ ဢမ်ႇပၼ်မႄႈတုၵ်ႉၶယၢပ်ႇ ဢမ်ႇႁဵတ်းႁႂ်ႈမႄႈလိူတ်ႇႁွၼ်ႉမႆႈၸႂ်ၸွမ်းႁဝ်းၼႆ ၸဵမ်ၸႃးၵႂႃႇၸိူဝ်းၼႆႉ ဢၼ်ၼႆႉၵေႃႈ ၸႂ်ႈယူႇၶႃႈၼႃႇ။ ႁဝ်းမႃးတူၺ်းတီႈဢၼ်ၽြႃးပဵၼ်ၸဝ်ႈႁေႃးဝႆႉၼၼ်ႉဝႃႈ ၸိူင်ႉႁိုဝ်ၼႆ ၽြႃးပဵၼ်ၸဝ်ႈႁေႃးဝႆႉဝႃႈ ပိၵ်ႉသမ်ႉဝႃႈ ႁဝ်းၶႃႈတေမႅၵ်ႇမႄႈဝႆႉၽၢႆႇၼိုင်ႈ မႅၵ်ႇပေႃႈဝႆႉၽၢႆႇၼိုင်ႈ ၼိူဝ်ႁူဝ်မႃႇႁဝ်းၶႃႈၼႆႉၶႃႈၼႃႇ ၼႂ်းၶၢဝ်းတၢင်း 100 ပီ ႁဝ်းၶႃႈမိပ်ႇပၼ်မႄႈႁဝ်းၶႃႈ မိပ်ႇမိပ်ႇၽၼ်းၽၼ်း ဢၢပ်ႇၼမ်ႉပၼ် မိပ်ႇပၼ်ပေႃႈႁဝ်းၶႃႈ မိပ်ႇမိပ်ႇၽၼ်းၽၼ်း ဢၢပ်ႇၼမ်ႉပၼ် ၸဵတ်ႉၶီႈၸဵတ်ႉယဵဝ်ႈ ပၼ်မႄႈပၼ်ပေႃႈၶႃႈ ၶီႈသႂ်ႇယဵဝ်ႈသႂ်ႇ ၼိူဝ်ႁူဝ်မႃႇႁဝ်းၶႃႈၼႆႉ ၼႂ်းၶၢဝ်းတၢင်း 100 ပီၶႃႈၼႃႇ။ လႄႈႁႃၵႅဝ်ႈသႅင်ငိုၼ်းၶမ်း ၼႂ်းၽႅၼ်ႇလိၼ်တင်းမူတ်း ဢဝ်မႃးၵွင်ပၼ်မႄႈပၼ်ပေႃႈႁဝ်းၶႃႈ တင်းမူတ်းၵေႃႈ ၸိူဝ်းၼႆႉၼႆႉ ဢမ်ႇပႆႇၶဝ်ႈၸိုဝ်ႈဝႃႈ ၵၢၼ်တွပ်ႇတႅၼ်းၵုင်ႇပေႃႈမုၼ်မႄႈၶႃႈၼႃႇ။ ၽြႃးပဵၼ်ၸဝ်ႈႁေႃးဝႆႉၶႃႈၼႃႇ။ ၵူၺ်းၵႃႈ သင်ၸိူဝ်ႉဝႃႈ မီးလုၵ်ႈလၢင်းၵေႃႉလႂ် တွပ်ႇတႅၼ်းၵုင်ႇပေႃႈမုၼ်မႄႈ ႁဵတ်းၸိူင်ႉၼႆ ပေႃးဝႃႈၼႆၸိုင် ၼိုင်ႈ မႄႈဢမ်ႇပႆႇမီးသတ်ႉထႃႇ ႁွင်ႉႁူၺ်းၸူဝ်းၼူးဢဝ် ႁွင်ႉဢဝ်မႄႈပေႃႈႁဝ်း ႁႂ်ႈမႃးမီးသတ်ႉထႃႇ။ သွင် မႄႈပေႃႈႁဝ်းပဵၼ်ၵူၼ်းဢမ်ႇမီးသိၼ် ႁွင်ႉဢဝ်မႄႈပေႃႈႁဝ်း ႁႂ်ႈပဵၼ်ၵူၼ်းတီႈဢၼ်မီးသိၼ်။ သၢမ် မႄႈပေႃႈႁဝ်းဢမ်ႇပႆႇမီးတႃႇၼ ၸႃႇၵ ပေႃႈမႄႈႁဝ်းထီႇၼဵဝ် ႁဝ်းၵေႃႈႁွင်ႉဢဝ်ႁႂ်ႈၶဝ်မႃးမီးတႃႇၼ ၸႃႇၵ ယႃႇပေႁႂ်ႈၶဝ်ထီႇၼဵဝ်။ သီႇ မႄႈပေႃႈႁဝ်းဢမ်ႇပႆႇမီးပိင်ႇၺႃႇ ႁွင်ႉဢဝ်မႄႈပေႃႈႁဝ်းႁႂ်ႈမႃးမီးပိင်ႇၺႃႇ။ သင်ၸိူဝ်ႉဝႃႈ လုၵ်ႈၵေႃႉလႂ်ႁဵတ်းၼႂ်းသီႇၶေႃႈၼႆႉ ပေႃးဝႃႈၼႆၸိုင် ဢၼ်ၼၼ်ႉပွင်ႇဝႃႈ တွပ်ႇတႅၼ်းၵုင်ႇမႄႈၵုင်ႇပေႃႈယဝ်ႉၶႃႈၼႃႇ။ တွပ်ႇတႅၼ်းၵုင်ႇမႄႈၵုင်ႇပေႃႈ ဢၼ်ၸိုဝ်ႈၸႂ်ႈ ဢၼ်လီတီႈသုတ်းယဝ်ႉၶႃႈၼႃႇ။ ၼႂ်းသီႇၶေႃႈၼႆႉၵူၺ်းၶႃႈၼႃႇ။ ၼႂ်းသီႇၶေႃႈၼႆႉ ႁဝ်းမႃးတူၺ်းၶႃႈ ၸွင်ႇလႆႈၸႂ်ႉငိုၼ်း ၸွင်ႇလႆႈၸႂ်ႉတွင်းၶႃႈၼႆ ဢမ်ႇလႆႈၸႂ်ႉၶႃႈၼႃႇ။ ၼႂ်းသီႇၶေႃႈၼႆႉၶႃႈၼႃႇ ဢမ်ႇလႆႈၸႂ်ႉငိုၼ်းၸႂ်ႉတွင်းသင်ၶႃႈ ဢမ်ႇလႆႈသဵင်ႈၶၢဝ်းယၢမ်းသင်ၶႃႈၼႃႇ။ ယဝ်ႉၵေႃႈ ဢမ်ႇလႆႈပိူင်ဢုၵ်ႉၸႃႇပိၵ်ႉၸေးသင်ၶႃႈၼႃႇ။ ၼႂ်းသီႇၶေႃႈၼႆႉ ႁဵတ်းႁႂ်ႈမႄႈၶဝ်မီးသတ်ႉထႃႇ ႁဵတ်းႁႂ်ႈမႄႈၶဝ်မီးသိၼ် ႁဵတ်းႁႂ်ႈမႄႈၶဝ်မီးတႃႇၼ ၸႃႇၵ ႁဵတ်းႁႂ်ႈမႄႈၶဝ်မီးပိင်ႇၺႃႇ ၼႂ်းၸိူဝ်းၼႆႉၵူၺ်းၶႃႈ။ သင်ၸိူဝ်ႉဝႃႈ မႄႈၶဝ်မီးသိၼ် ပေႃႈၶဝ်မီးသိၼ် ပေႃးၼႆ တေမိူၼ်ႁိုဝ်ၶႃႈ။ ပေႃႈႁဝ်းၶဝ် တေဢမ်ႇၶႃႈ တေဢမ်ႇလၵ်ႉ တေဢမ်ႇၵုတ်ႉပွင်ၼွၼ်းၶၢင်း တေဢမ်ႇလၢတ်ႈပႅတ်ႉလႅၼ်မၢပ်ႇၽၢမ်းပိူၼ်ႈ တေဢမ်ႇသေႃႇသူၼ်းႁႂ်ႈပိူၼ်ႈတႅၵ်ႇၵၼ် တေဢမ်ႇလၢတ်ႈၵႂၢမ်းဢမ်ႇလီ တေဢမ်ႇလၢတ်ႈၵႂၢမ်းဢမ်ႇမီးတွၼ်ႈမီးၵႅၼ်ႇ လႄႈ မႄႈပေႃႈၶဝ် တေဢမ်ႇသူႇယႃႈၵိၼ်လဝ်ႈ ၸဵမ်ၸႃးၵႂႃႇ ဢၼ်ၼႆႉၶႃႈ ၽွၼ်းလီလူင်မၼ်း။ ႁႂ်ႈမႄႈပေႃႈၶဝ်မႃးမီးသတ်ႉထႃႇ မီးသတ်ႉထႃႇယုမ်ႇယမ်ၼႂ်းၽြႃးပဵၼ်ၸဝ်ႈ ဢမ်ႇၸႂ်ႈၵႂႃႇယုမ်ႇယမ်တၢင်ႇတီႈတၢင်ႇတၢင်းၶႃႈၼႃႇ။ ႁႂ်ႈမႃးယုမ်ႇယမ်ၼႂ်းၽြႃးပဵၼ်ၸဝ်ႈ ၼႂ်းသႃႇသၼႃႇမုၼ်ၶမ်းၽြႃးပဵၼ်ၸဝ်ႈ ၼႂ်းၶေႃႈထမ်းၵႂၢမ်းသွၼ်ၽြႃးပဵၼ်ၸဝ်ႈ ဢၼ်ၼႆႉၶႃႈ သတ်ႉထႃႇလွင်ႈယုမ်ႇယမ်။ ယႃႇပေၵႂႃႇယုမ်ႇၽိတ်းၶႃႈ ယႃႇပေပဵၼ်မိတ်ႉသႃႇတိတ်ႉထိ လူဝ်ႇပဵၼ်သမ်ႇမႃႇတိတ်ႉထိၶႃႈၼႃႇ။ ယဝ်ႉၵေႃႈ ႁႂ်ႈမီးတႃႇၼ ၸႃႇၵ ၵၢၼ်ပွႆႇဝၢင်း ၵၢၼ်ယိုၼ်ႈ ၵၢၼ်မႅင်ႇ ၵၢၼ်ပၼ် ဢၼ်ၼႆႉၵေႃႈလီၶႃႈၼႃႇ။ ယဝ်ႉၵေႃႈမီးပိင်ႇၺႃႇ ပိင်ႇၺႃႇၼႆႉ ပိင်ႇၺႃႇလွင်ႈႁူႉဝႃႈ ဢၼ်ၼႆႉတုၵ်ႉၶ ဢၼ်ၼႆႉလွင်ႈႁဵတ်းႁႂ်ႈၵိူတ်ႇၶွင်တုၵ်ႉၶ ဢၼ်ၼႆႉလွင်ႈလပ်းမွတ်ႇၶွင်တုၵ်ႉၶ ဢၼ်ၼႆႉပဵၼ်သဵၼ်ႈတၢင်း တႃႇႁဵတ်းႁႂ်ႈလွင်ႈလပ်းမွတ်ႇတုၵ်ႉၶသုတ်းသဵင်ႈ ဢမ်ႇၵိုတ်းသင်လိူဝ်ၼႆႉ ႁဝ်းမႃးမွၵ်ႇသွၼ်လၢတ်ႈၼႄၶဝ် ဢဝ်ထမ်ႇမထမ်းတြႃး ၽြႃးပဵၼ်ၸဝ်ႈ ၸိူဝ်းၼႆႉမႃးမွၵ်ႇသွၼ်လၢတ်ႈၼႄၶဝ် ပေႃးဝႃႈၼႆၸိုင် ဢၼ်ၼႆႉၶႃႈ ပဵၼ်ဢရိယသၢပ်ႈၶႃႈၼႃႇ ဢၼ်ၼႆႉၶႃႈၼႃႇ။ ၶူဝ်းၶွင်ၼႂ်းသီႇမဵဝ်းၼႆႉ ပေႃးဝႃႈၼႆၸိုင် တေႁဵတ်းႁႂ်ႈမဵဝ်းၶဝ် ပူၼ်ႉတၢင်းတုၵ်ႉၶ ပူၼ်ႉလွင်ႈထဝ်ႈ လွင်ႈၵႄႇ လွင်ႈတၢႆလႆႈ ပူၼ်ႉမိူင်းငရၢႆး တရိၵ်ႉသၢၼ်ႇ ၽဝၽဵတ်ႇလႆႈ ပဵၼ်ဢရိယႃႇလႆႈၶႃႈၼႃႇ။ သင်ၸိူဝ်ႉဝႃႈမီးၸိူဝ်းၼႆႉၶႃႈၼႃႇ။ ယဝ်ႉၶူဝ်းၶွင်တီႈႁဝ်းဝႃႈ ဢဝ်ငိုၼ်းဢဝ်ၶမ်း ႁဵတ်းႁိူၼ်းႁဵတ်းယေးပၼ် ဢဝ်လူတ်ႉဢဝ်ၵႃးပၼ် ၸဵမ်ၸႃးၵႂႃႇၸိူဝ်းၼႆႉ ၸိူဝ်းၼႆႉ မၼ်းတေဢမ်ႇၸွႆႈႁႂ်ႈမႄႈပေႃႈၶဝ် ပူၼ်ႉလွတ်ႈမိူင်းငရၢႆး တရိၵ်ႉသၢၼ်ႇ ၽဝၽဵတ်ႇလႆႈ။ မႄႈပေႃႈၶဝ် တေၸႂ်ႉလႆႈၼႂ်းၽဝၸၢတ်ႈၼႆႉၵူၺ်း မိူဝ်ႈၶဝ်ပႆႇတၢႆၵႃႈၼႆႉၼိုင်ႈၵူၺ်း။ ၵူၺ်းၵႃႈဝႃႈ ဢရိယသၢပ်ႈ တီႈဢၼ်ႁဝ်းလၢတ်ႈၵႂႃႇမိူဝ်ႈၵႆႈၼၼ်ႉ မၼ်းတေၸၢင်ႈႁဵတ်းႁႂ်ႈမႄႈပေႃႈၶဝ် ပူၼ်ႉလွတ်ႈမိူင်းငရၢႆး တရိၵ်ႉသၢၼ်ႇ ၽဝၽဵတ်ႇလႆႈ။ ဢၼ်ၼႆႉၶႃႈ ဢၼ်ၼၼ်ႉၵေႃႈလီယူႇမိူၼ်ၵၼ် ၼင်ႇၵဝ်ႇၶႃႈၼႃႇ ဢၼ်ၼၼ်ႉၵေႃႈလီယူႇ။ ၵူၺ်းၵႃႈဝႃႈ ဢၼ်လီလိူဝ်သေဢၼ်ၼၼ်ႉၼႆႉ ပဵၼ်ဢၼ်သီႇၶေႃႈၼႆႉၶႃႈၼႃႇ။ ၵွပ်ႈၼၼ်လႄႈ ၽြႃးပဵၼ်ၸဝ်ႈဝႃႈ ပေႃးၶႂ်ႈတွပ်ႇတႅၼ်းၵုင်ႇမႄႈၵုင်ႇပေႃႈၼႆႉ ႁႂ်ႈတွပ်ႇတႅၼ်းလႆႈလီလီငၢမ်းငၢမ်း ပေႃးဝႃႈၼႆၸိုင် လူဝ်ႇႁဵတ်းၼႂ်းသီႇၶေႃႈၼႆႉၶႃႈၼႃႇ။ ဢၼ်ပဵၼ်ၶူဝ်းၵႅဝ်ႈသႅင်ငိုၼ်းၶမ်းၸိူဝ်းၼႆႉၵေႃႈ ႁဝ်းမီးၵေႃႈ ႁဝ်းၶႃႈပၼ်ၶႃႈၼႃႇ။ ႁဝ်းၶႃႈႁႃလဵင်ႉ ႁဝ်းၶႃႈလူဝ်ႇႁႃပၼ် ဢၼ်ၼၼ်ႉပဵၼ်ၼႃႈတီႈပုၼ်ႈၽွၼ်းႁဝ်းၶႃႈၼႃႇ။ ၵူၺ်းၵႃႈဝႃႈ ဢၼ်လိုၵ်ႉလမ်ႇလိူဝ်သေၼၼ်ႉ ဢၼ်တေမီးၽွၼ်းလီလိူဝ်သေၼၼ်ႉၼႆႉ ပဵၼ်ၼႂ်းသီႇၶေႃႈၼႆႉၶႃႈ။ ႁဵတ်းႁႂ်ႈၶဝ်မီးသတ်ႉထႃႇ ႁဵတ်းႁႂ်ႈၶဝ်မီးသိၼ် ႁဵတ်းႁႂ်ႈၶဝ်မီးၸႃႇၵ ႁဵတ်းႁႂ်ႈၶဝ်မီးပိင်ႇၺႃႇ ၸိူဝ်းၼႆႉၵူၺ်းၶႃႈၼႃႇ။ ဢၼ်ၼႆႉၶႃႈ လွၵ်းလၢႆးတွပ်ႇတႅၼ်းၵုင်ႇမႄႈၵုင်ႇပေႃႈ ၼင်ႇထုၵ်ႇမႅၼ်ႈၸွမ်းၼင်ႇထမ်ႇမထမ်းတြႃး ဢၼ်ၽြႃးပဵၼ်ၸဝ်ႈႁဝ်းႁဵတ်းဝႆႉၼၼ်ႉ ဢၼ်ၽြႃးပဵၼ်ၸဝ်ႈႁေႃးဝႆႉၼၼ်ႉၶႃႈၼႃႇ။ ႁဝ်းမႃးတူၺ်းၼႂ်းတူဝ်ႁဝ်းၶႃႈလူး ဝၼ်းမိူဝ်ႈၼႆႉ ၸွင်ႇႁဝ်းၶႃႈပႃးႁဵတ်းၼင်ႇ ဢၼ်ႁဝ်းၶႃႈလၢတ်ႈမႃး ၸိူဝ်းသီႇၶေႃႈၼႆႉၶႃႈႁႃႉ။ ဢၼ်ၽြႃးပဵၼ်ၸဝ်ႈႁဝ်း ႁေႃးလၢတ်ႈမႃးၸိူဝ်းၼႆႉၶႃႈႁႃႉ။ သင်ၸိူဝ်ႉဝႃႈပႆႇမႅၼ်ႈၼႆ ႁဝ်းၶႃႈလူဝ်ႇလႆႈမူၼ်ႉမႄးတူဝ်ၸဝ်ႈၵဝ်ႇ လူဝ်ႇလႆႈလၢႆႈလွၵ်းလၢႆး တွပ်ႇတႅၼ်းၵုင်ႇပေႃႈၵုင်ႇမႄႈၶႃႈၼႃႇ။ ဢၼ်ၸိူဝ်းၼႆႉၼႆႉ ဢမ်ႇလူဝ်ႇၸႂ်ႉငိုၼ်းၸႂ်ႉၶမ်းၶႃႈ၊ ဢမ်ႇလူဝ်ႇၸႂ်ႉငိုၼ်းၸႂ်ႉတွင်း။ ႁဝ်းၶႃႈဢမ်ႇမီးငိုၼ်းမီးၶမ်းၵေႃႈ ႁဝ်းၶႃႈတွပ်ႇတႅၼ်းလႆႈၶႃႈၼႃႇ။ ၵၢၼ်ၵႂႃႇလႄႇဝၢၼ်ႈပုၼ်ႉမိူင်းၼႆႉ ၸဵမ်ၸၵႃႇၸိူဝ်းၼႆႉၵေႃႈ လီယူႇၶႃႈ။ ၵူၺ်းၵႃႈဝႃႈ ဢမ်ႇပႆႇလီထိုင်တီႈသုတ်းၶႃႈၼႃႇ။ ဢၼ်ၸိူဝ်းၼၼ်ႉၼၼ်ႉ တေလႆႈၸႂ်ႉငိုၼ်းၸႂ်ႉၶမ်း။ ၵူၺ်းၵႃႈဝႃႈ ၵၢၼ်တီႈဢၼ်ႁဝ်းၶႃႈၼင်ႈတေႃႇၼႃႈၵၼ်သေ မွၵ်ႇသွၼ်ဝႃႈ ဢိူဝ်ႈ မႄႈႁဵတ်းၸိူင်ႉၼႆလီၼႃႇ၊ လွင်ႈဢၼ်ၼႆႉလီၼႃႇ၊ ထွမ်ႇဢၼ်ၼႆႉလီၼႃႇ ၸဵမ်ၸၵႃႇၸိူဝ်းၼႆႉ ဢၼ်ၼႆႉတေပဵၼ်ဢရိယပိတ်ႉၸေး ဢၼ်တေႁဵတ်းႁႂ်ႈၶဝ်ပူၼ်ႉလွတ်ႈမိူင်းငရၢႆးတရိတ်ႉသၢၼ်ႇ ၽဝပဵတ်ႇလႆႈၶႃႈၼႃႇ။ တင်ႈတႄႇဝၼ်းမိူဝ်ႈၼႆႉၵႂႃႇ ႁဝ်းၶႃႈတင်းသဵင်ႈ ဢွၼ်ၵၼ်မႃးတွပ်ႇတႅၼ်းၵုင်ႇမႄႈၵုင်ႇပေႃႈ ၸွမ်းၼင်ႇဢၼ် ပုတ်ႉထၸဝ်ႈႁေႃးဝႆႉၶႃႈၼႃႇ။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၵႂႃႇဝၼ်းတႃႇမိူဝ်းၼႃႈသေၵမ်းတီႈၶႃႈၼေႃႈ။ သင်ၸိူဝ်ႉဝႃႈ ဝီႇတီႇဢူဝ်ႇႁူဝ်ၼႆႉ မီးၽွၼ်းလီလႄႈ လႆႈတွၼ်ႈသွၼ် လႆႈတၢင်းႁူႉ ပေႃးဝႃႈၼႆၸိုင် ယႃႇပေလိုမ်းပၼ်ႁႅင်းလႄႈ ၵူတ်းတိတ်းတၢမ်းပၼ်ႁႅင်းၶႃႈဝႆႉၶႃႈၼႃႇ။ ၼင်ႇႁိုဝ်တေပဵၼ်ႁႅင်းၸႂ် ၼင်ႇႁိုဝ်ႁဝ်းၶႃႈ တေပဵၼ်ရတၼႁႃႈ ဢွၼ်ၵၼ်ၸွႆႈၵၼ် ပိုတ်ႇၽႄႈၶေႃႈၵႂၢမ်းထမ်ႇမ ထမ်းတြႃးၽြႃးပဵၼ်ၸဝ်ႈ ႁဝ်းၶႃႈတေၸၢင်ႈလႆႈၶဝ်ႈၸိုဝ်ႈဝႃႈ ပဵၼ်ရတၼႁႃႈ။ သင်ၸိူဝ်ႉဝႃႈ ႁဝ်းၸွႆႈၵူတ်းလၢႆႉပၼ် ၵူတ်းသျႄးပၼ် ပေႃးၼႆၸိုင် ပွင်ႇဝႃႈ ႁဝ်းၶႃႈၸွႆႈၵၼ်ပိုတ်ႇၽႄႈယဝ်ႉၶႃႈၼႃႇ။ ဢၼ်ၼႆႉၵေႃႈ ၸၢင်ႈပဵၼ်ဢရိယပိတ်ႉၸေးႁဝ်းၶႃႈ ဝၼ်းမိူဝ်ႈၼႆႉသေဢမ်ႇၵႃး ပဵၼ်ၵႂႃႇတႃႇဝၼ်းၼႂ်းမိူဝ်းၼႃႈပႃးၽွင်ႈၶႃႈၼႃႇ။ ႁဝ်းၸွႆႈမွၵ်ႇလုၵ်ႈလၢင်းႁဝ်း ႁႂ်ႈမီးသိၼ်၊ ႁဝ်းၸွႆႈမွၵ်ႇလုၵ်ႈလၢင်းႁဝ်း ႁႂ်ႈမီးသတ်ႉထႃႇ၊ ႁဝ်းၸွႆႈမွၵ်ႇလုၵ်ႈမွၵ်ႇလၢင်းႁဝ်း မွၵ်ႇမေးႁဝ်း မွၵ်ႇပေႃႈမွၵ်ႇမႄႈႁဝ်း ႁႂ်ႈမီးသတ်ႉထႃႇ၊ ႁဝ်းၸွႆႈမွၵ်ႇလုၵ်ႈမွၵ်ႇလၢင်း မွၵ်ႇပေႃႈမွၵ်ႇမႄႈႁဝ်း ႁႂ်ႈမီးသိၼ်၊ ႁဝ်းၸွႆႈမွၵ်ႇလုၵ်ႈမွၵ်ႇလၢင်း မွၵ်ႇပေႃႈမွၵ်ႇမႄႈႁဝ်း ႁႂ်ႈမီးတႃႇၼ ႁႂ်ႈမီးၸႃႇၵ ယႃႇပေထီႇၼဵဝ်။ ႁဝ်းၶႃႈၸွႆႈမွၵ်ႇလုၵ်ႈမွၵ်ႇလၢင်းႁဝ်း မွၵ်ႇပေႃႈမွၵ်ႇမႄႈႁဝ်းၶႃႈ ႁႂ်ႈမီးပိင်ႇၺႃႇၶႃႈၼႃႇ။ ဢေႃႈၶႃႈ ပိင်ႇၺႃႇႁူႉလိၵ်ႈႁၼ်လၢႆးၸိူဝ်းၼၼ်ႉၵေႃႈ ၵႄႈယူႇၶႃႈၼႃႇ။ ၵူၺ်းၵႃႈဝႃႈ ပႆႇထိုင်တီႈသုတ်းၶႃႈ တၢႆယဝ်ႉ ၸႂ်ႉဢမ်ႇလႆႈၶႃႈၼႃႇ ဢၼ်ၼၼ်ႉၼႃႇ။ ၵူၺ်းၵႃႈဝႃႈ ပိင်ႇၺႃႇတီႈဢၼ်ၽြႃးပဵၼ်ၸဝ်ႈမွၵ်ႇမႃးၸိူဝ်းၼႆႉတႄႉ ဢမ်ႇဝႃႈတေၵႂႃႇထိုင်ၽဝၸၢတ်ႈၼၼ်ႉႁိုဝ် ၸၢတ်ႈၼႃႈ ပေႃးဝႃႈၼႆၸိုင် ပေႃးဝႃႈႁဝ်းတိုၵ်ႉမီးၵၢၼ်ၵိူတ်ႇဢဝ်ၼႆၵေႃႈ မၼ်းတိုၼ်းတေႁဵတ်းႁႂ်ႈႁဝ်းၶႃႈ ပူၼ်ႉလွတ်ႈတၢင်းတုၵ်ႉၶ လွင်ႈယၢပ်ႇယၢၵ်ႈၵိၼ်းၸႂ် ႁဵတ်းသင်ႁႃသင်ၼႆၵေႃႈ တေလႆႈငၢႆႈလူမ်ၸႂ် ၸွမ်းၼင်ႇၵၢင်ၸႂ်တၢင်းယိူင်းဢၢၼ်းႁဝ်းၶႃႈ ပရၢတ်ႉထၼႃႇ ၶႂ်ႈလႆႈၶႂ်ႈပဵၼ်ၼၼ်ႉၶႃႈၼႃႇ။ ယိၼ်းၸူမ်းၶွပ်ႈၸႂ်ၵူႈၵေႃႉၶႃႈ။ ယွၼ်းႁႂ်ႈၵူႈၵေႃႉ ပဵၼ်ၸွမ်းၼင်ႇၵၢင်ၸႂ်ယိူင်းဢၢၼ်း မုင်ႈမွင်း ၶႂ်ႈလႆႈၶႂ်ႈပဵၼ်ၼၼ်ႉသေၵမ်းၶႃႈၼႃႇ။ ယိၼ်းၸူမ်းၶွပ်ႈၸႂ်ၶႃႈ။ မႂ်ႇသုင်ၶႃႈ။